မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 8 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ တီႈပွႆႇၼမ်ႉဢမ်ႇပွင်ႇလႅင်းပၼ်ၵူၼ်းမိူင်းလႄႈ ထိုင်တီႈတိုၵ်ႉၶိုၵ်ႉၵူၼ်းမိူင်းတင်းၼမ် မီးၵူၼ်းလူႉသဵင်ႈသၢႆၸႂ်ၵႂႃႇမွၵ်ႈ 20 ၵေႃႉ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးလွင်ႈပိုတ်ႇၽၵ်းတူၼမ်ႉ လူၺ်ႈတီႈဢမ်ႇပွင်ႇလႅင်းပၼ်ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇတၢင်းတႂ်ႈၽၢႆလူင်ၼႃးၼႆသေၵေႃႈ ႁဵတ်းႁႂ်ႈၼမ်ႉၼႆႉ လႆၶဝ်ႈထူမ်ႈၼႂ်းမူႇဝၢၼ်ႈၼႆႉ မွၵ်ႈ 200 မူႇဝၢၼ်ႈၶႃႈ။ ၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈလူႉသဵင်ႈသၢႆၸႂ်ၵႂႃႇယဝ်ႉ တီႈဢေႇမၼ်းၼႆႉ မီးမွၵ်ႈ 20 ၵေႃႉၼႆၶႃႈဢေႃႈ။ တၢင်းၾၢႆႇၸတ်းၵၢၼ်ၽၢႆတႃႇၽၢၼ်သႄႉၼႆႉၼေႃႈ ၵေႃႈလၢတ်ႈၼႄဝႃႈ ဢိင်ၼိူဝ်ၾူၼ်တီႈဢၼ်တူၵ်းလူင်းမႃးၼင်ႇႁၢဝ်ႈႁႅင်းၼႆႉ ႁဵတ်းႁႂ်ႈတင်းၼမ်ၼမ်ႉၼႂ်းဢၢင်ႇၵဵပ်းၼမ်ႉၼႆႉ မၼ်းၽိူမ်ႉၶိုၼ်ႈၶႃႈ ထိုင်တီႈသမ်ႉပေႃးတေလူၼ်ႉယဝ်ႉ ၸိူင်ႉၼႆၼၼ်ႉၶႃႈၼႃႇ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၵႃႈလႆႈတႅပ်းတတ်းသိၼ်ၸႂ်သေၵေႃႈ ပွႆႇၼမ်ႉဢွၵ်ႇတီႈၽၢႆၼၼ်ႉ ဝၢႆးလင်သေ ဢမ်ႇၸၢင်ႈတိတ်းတေႃႇၵပ်းသိုပ်ႇ ၽူႈၵဵဝ်ႇၶွင်ႈ ၽူႈယႂ်ႇၵူၼ်းလူင် ၽူႈမီးဢႃႇၼႃႇဢမ်းၼၢတ်ႈ တႅပ်းတတ်းသိၼ်ၸႂ်ၵမ်းသိုဝ်ႈၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇလႆႈယူႇၼႂ်းပိုၼ်ႉတီႈ ၸိူင်ႉၼႆၶႃႈဢေႃႈ။ ၼမ်ႉတီႈဢၼ်လႆႈလႆလူင်းမႃးထူမ်ႈသႂ်ႇမူႇဝၢၼ်ႈၼႆႉ မွၵ်ႈ 200 တီႈ တၢင်းပွတ်းတွၼ်ႈတႂ်ႈၽၢႆ မီးပိုၼ်ႉတီႈ ပႅတ်ႇၸႄႈဝဵင်းၶႃႈ လႆႈႁပ်ႉၽွၼ်းတုမ်ႉယွၼ်ႈ ၵဵဝ်ႇၵပ်းလွင်ႈၵၢၼ်ပွႆႇၼမ်ႉၼႂ်းပွၵ်ႈၵမ်းၼႆႉၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ မီးၵူၼ်းလူႉသဵင်ႈသၢႆၸႂ်မွၵ်ႈ 20 ၵေႃႉ ႁဵတ်းၸိူင်ႉၼႆၶႃႈၼႃႇ။ ယင်းမီးၵူၼ်းဝၢၼ်ႈထႅင်ႈလၢႆမိုၼ်ႇၵေႃႉ တီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႃႇ လၢႆလၢႆၵေႃႉၵေႃႈ ယဵၼ်းပဵၼ်ၵူၼ်းႁၢမ်းႁိူၼ်းယေးၵႂႃႇ ၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃး လႆႈႁူႉဝႃႈ တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ ပိုၼ်ၽၢဝ်ႇတေတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉ တီႈဢၼ်ၵိူတ်ႇၶိုၼ်ႈသေ ၶပ်းၶိုင်ၵၢၼ်ၵႂႃႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝၼ်းၼိဝ်း တၢင်ႇဝႆႉၼႆၶႃႈ။ တႄႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း တီႈၼႂ်းမိူင်းႁူမ်ႈတုမ် ႁဵတ်းၸိူင်ႉၼႆၶႃႈၼေႃႈ။ ၽၢႆမိူဝ်ႈလဵဝ်ၼႆႉ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶဝ်ၶႃႈၼေႃႈ တီႈဢၼ်ယူႇဝႆႉႁိမ်းၸမ်ၽၢႆႁႃႉ တီႈလႂ်တၢင်းလႂ်သေဢမ်ႇဝႃႈၼႆၶႃႈၼေႃႈ ၵေႃႈႁႂ်ႈလႆႈသတိၵၼ် ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၼေႃႈ။ ပေႃးဝႃႈၾူၼ်တူၵ်းႁႅင်းၼႃႇဢလႃးၼႆၸိုင် ၼမ်ႉၼႆႉမၼ်းၸၢင်ႈၼမ် ၼမ်ႉၼမ်မၼ်းၵေႃႈသမ်ႉၸၢင်ႈၼွင်းလူၼ်ႉၾင်ႇၼႆၶႃႈၼေႃႈ။ ၼႆႉတႄႉၵေႃႈပဵၼ်ၽၢႆတၽၢၼ်သႄႉ ဝႃႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ မႃးတူၺ်းၶၢဝ်ႇငၢဝ်းတီႈၼႂ်းမိူင်းႁဝ်းဢိတ်းၼိုင်ႈၼေႃႈ။ ၶၢဝ်ႇႁူဝ်ၼႆႉတႄႉၵေႃႈ ပဵၼ်လွင်ႈၵွၼ်းဢိူင်ႇဝၢၼ်ႈၼမ်ႉၽၵ်းၵႃ ထုၵ်ႇၺႃးႁႅမ်လူႉသဵင်ႈ။ ၵွၼ်းဢိူင်ႇဝၢၼ်ႈၼမ်ႉၽၵ်းၵႃ ၸႄႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇ ထုၵ်ႇၺႃးၽႃႉၽၼ်းလူႉသဵင်ႈ လႆႈႁူႉၸွမ်းၽူႈၸၢႆးၵေႃႉဢၼ်ႁူႉႁၼ်ၼၼ်ႉ လၢတ်ႈၼႄၼင်ႇၼႆ။ ၵူၼ်းဢိူင်ႇၵေႃႉဢၼ်ထုၵ်ႇၺႃးႁႅမ်ၼႆႉ ၸိုဝ်ႈႁွင်ႉဝႃႈ လုင်းယႂ်ႇလႃႇ ဢႃႇယုလႆႈ 56 ပီ ယူႇဝၢၼ်ႈပၢင်ၸလွပ်ႈ ဢိူင်ႇၼမ်ႉၽၵ်းၵႃ လႆႈၵႂႃႇထူပ်းႁၼ်ၶၢပ်ႈတူဝ်မၼ်းၸၢႆး တီႈၼႂ်းသူၼ်ဢွႆႈမၼ်း ၼႂ်းဝၼ်းထီႉ 11 လိူၼ်ထူၼ်ႈ 8 ပီ 2026 ယၢမ်းၵၢင်ၼႂ်။ ၽူႈၸၢႆးၵေႃႉဢၼ်ႁူႉႁၼ်ၸွမ်းၼၼ်ႉ လၢတ်ႈဝႃႈ မၼ်းၸၢႆးၵႂႃႇၼွၼ်းပႂ်ႉသူၼ်ဢွႆႈ မီး 3 ထိုင် 4 ဝၼ်း ၸိူင်ႉၼႆယဝ်ႉ။ သူၼ်ဢွႆႈမၼ်းတႄႉ မီးႁိမ်းသဵၼ်ႈတၢင်းဢွၵ်ႇၼမ်ႉၽၵ်းၵႃ တၢင်းၵႂႃႇမူႇၸေႊၼၼ်ႉၶႃႈၼႄႇ။ ထုၵ်ႇၺႃးႁႅမ်ဝၼ်းလႂ်တႄႉၵေႃႈ ဢမ်ႇႁူႉ တူၺ်းၾၢင်ႁၢင်ႈတူဝ်မၼ်းတႄႉ ဢၢပ်ႈလူႉသဵင်ႈလႆႈ 3 ဝၼ်း ၸိူင်ႉၼႆယဝ်ႉ။ ထူပ်းႁၼ်ၶၢပ်ႈတူဝ်မၼ်းၼႂ်းသူၼ်ဢွႆႈ ယၢမ်းၵၢင်ၼႂ် ၸဝ်ႉဝၼ်းထီႉ 11 ၼႆႉၶႃႈဢေႃႈ။ မၼ်းႁဵတ်းၵွၼ်းဢိူင်ႇမႃးလႆႈ 3 ပီယဝ်ႉ ဝႃႈၼႆ။ ထုၵ်ႇၺႃးႁႅမ် ယွၼ်ႉၵွပ်ႈပိူဝ်ႈသင် ၽူႈလႂ်ၽႂ်ႁႅမ် ဢၼ်ဝႃႈၼၼ်ႉတႄႉၵေႃႈ ပႆႇလႆႈႁူႉၸွမ်း။ ယူႇတီႈၸုမ်းၸွႆႈထႅမ်ပရႁိတ ၼမ်ႉၽၵ်းၵႃ လႆႈၵႂႃႇၸွႆႈထႅမ်တေႃႉတၢင်ႇဢဝ်တူဝ်ၼၼ်ႉ ၵႂႃႇဝႆႉတီႈႁူင်းယႃယူႇၼႆၼေႃႈ။ ဢွင်ႈတီႈဢၼ်ၵွၼ်းဢိူင်ႇၼမ်ႉၽၵ်းၵႃ ထုၵ်ႇၺႃးႁႅမ်ၼၼ်ႉတႄႉ ပဵၼ်ပိုၼ်ႉတီႈမီးၸုမ်းသိုၵ်းၵူဝ်းၵၢင်ႉ လႄႈ သိုၵ်းၶၢင်ၶဝ် တူင်ႉၼိုင်ၵႂႃႇမႃးဝႆႉ။ ပူၼ်ႉမႃးမိူဝ်ႈဝၼ်းထီႉ 2 လိူၼ်ထူၼ်ႈ 12 ပီ 2025 ၼၼ်ႉၵေႃႈ သွင်ၽူဝ်မေး ယူႇဝၢၼ်ႈၼမ်ႉၽၵ်းၵႃ ထုၵ်ႇၺႃးၵူၼ်းဢဝ်မိတ်ႈၽၼ်းလူႉသဵင်ႈ ၽွင်းလုၵ်ႉသူၼ်ႁႅဝ်ၵေႃႈ ပွၵ်ႈၶိုၼ်းမိူၼ်ၵၼ်ၼႆဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆဢေႃႈ။ ၶၢဝ်ႇႁူဝ်ၼႆႉသမ်ႉၼႆ လူင်ပွင်ၸိုင်ႈမိူင်းႁူမ်ႈတုမ်ၶႃႈ တေႁပ်ႉၵူၼ်းပၢႆႈၽေးရူဝ်ႇႁိၼ်ႇၵျႃႇ ပွၵ်ႈၶိုၼ်းမိူင်း မွၵ်ႈ 5000 ၵေႃႉ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 8 ပီ 2026 ၼၼ်ႉၶႃႈ။ လူင်ပွင်ၸိုင်ႈမိူင်းႁူမ်ႈတုမ် တေႁပ်ႉၵူၼ်းပၢႆႈၽေး ၶိူဝ်းၵူၼ်းရူဝ်ႇႁိၼ်ႇၵျႃႇ ၶိူဝ်းၵူၼ်းရူဝ်ႇႁိၼ်ႇၵျႃႇ ၼႂ်းမိူင်းမႃးလေးသျႃး ပွၵ်ႈမိူင်းႁူမ်ႈတုမ် တႃႇ 5000 ၵေႃႉ ဝႃႈၼႆ။ လွင်ႈၼႆႉ လႆႈမီးမႃး ဝၢႆးသေ ၾၢႆႇတၢင်းမႃးလေးသျႃး လႆႈဢုပ်ႇဢူဝ်းၵၼ်တင်း ဢူးတိၼ်ႇမွင်ႇသူၺ်ႇ ၽွင်းလူင်ၾၢႆႇၼွၵ်ႈမိူင်း မိူင်းႁူမ်ႈတုမ် ဝႃႈၼႆ။ မိူဝ်ႈဢွၼ်တၢင်း ၾၢႆႇတၢင်းလူင်ပွင်ၸိုင်ႈသိုၵ်းမၢၼ်ႈ ဢမ်ႇတဵမ်ၸႂ် တွၼ်ႈတႃႇတေႁပ်ႉၵူၼ်းပၢႆႈၽေး ၶိူဝ်းၵူၼ်းရူဝ်ႇႁိၼ်ႇၵျႃႇ ၼႂ်းမိူင်းမႃးလေးသျႃး ပွၵ်ႈၶိုၼ်းမိူင်းႁူမ်ႈတုမ် ၼႆယဝ်ႉ။ ၽွင်းလူင်ၾၢႆႇၼွၵ်ႈမိူင်းမႃးလေးသျႃး လၢတ်ႈဝႃႈ ပၼ်ႁႃမၼ်း ပေႃးႁဝ်းသူင်ႇၵူၼ်းၶိူဝ်းရူဝ်ႇႁိၼ်ႇၵျႃႇၼၼ်ႉ ပွၵ်ႈမိူဝ်းမိူင်းႁူမ်ႈတုမ် ၸွင်ႇၸိူဝ်းၶဝ်တေမီးလွင်ႈလွတ်ႈၽေး ဢမ်ႇၼၼ်ၵေႃႈ ၸိူဝ်းၶဝ်တေလႆႈႁူပ်ႉၺႃး သင်ၼႆၼၼ်ႉ တေလႆႈၼပ်ႉသွၼ်ႇပႃး ၸွမ်းသေယဝ်ႉၵူၺ်းဢမ်ႇၵႃး တေလႆႈမီးၵၢၼ်ႁပ်ႉႁွင်းလွင်ႈလွတ်ႈၽေးလႄႈ လွင်ႈႁူမ်ႇလူမ်ႈဢၼ်ၼႅၼ်ႈၼႃ ဝႃႈၸိူင်ႉၼႆ။ ၸိူင်ႉႁိုဝ်ၵေႃႈယဝ်ႉ ၸွမ်ၽွင်းလူင်မႃးလေးသျႃး လႆႈပိုၼ်ၽၢဝ်ႇလၢတ်ႈၵႂႃႇ မိူဝ်ႈၼႂ်းဝၼ်းထီႉ 29 လိူၼ်ထူၼ်ႈ 7 ပီ 2026 ၼၼ်ႉဝႃႈ သင် ၵူၼ်းပၢႆႈၽေးၸိူဝ်းၼၼ်ႉ တေႁူပ်ႉၺႃးၵၢၼ်ၶီႈၼဵၵ်းတဵၵ်းတဵင် ထုၵ်ႇၵုမ်းၶင်လႄႈ ပူၼ်ႉပဵၼ်သုၼ်ႇလႆႈထိုင်သၢႆၸႂ်ၼႆၸိုင် တေဢမ်ႇသူင်ႇပွၵ်ႈၶိုၼ်းမိူင်းႁူမ်ႈတုမ် ဝႃႈၸိူင်ႉၼႆ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇတႆးလွတ်ႈလႅဝ်း တၢင်ႇဝႆႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီပၵ်းတႃပႂ်ႉတူၺ်းယူႇ ႁဵတ်းၸိူင်ႉၼႆၶႃႈၼႃႇ။ ပေႃးၵမ်းၼႆႉ တေႁပ်ႉၶိုၼ်း ႁဵတ်းၸိူင်ႉၼႆၼေႃႈ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၼႆ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆ တွင်ႈတၵ်ႉၵၼ်မႃးလႆႈၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 12 ၼႆၶႃႈ။ ၶၢဝ်းယၢမ်းၼႆႉၵေႃႈ တေလႆႈဝႃႈ ဝႆးတႄႉတႄႉ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း သၢႆငၢႆငဝ်းလၢႆး တီႈၼႂ်းမိူင်းတႆး မၢင်တီႈမၢင်တွၼ်ႈၵေႃႈ ၵတ်းၸိုၼ်ႈၼိမ်ယဵၼ်ယူႇၶႃႈၼေႃႈ။ ၵူၺ်းၵႃႈဝႃႈ မၢင်တီႈမၢင်တွၼ်ႈၼႆႉၵေႃႈ ဢမ်ႇပႆႇပေႃးၵတ်းၸိုၼ်ႈၼိမ်ယဵၼ် ႁဵတ်းၸိူင်ႉၼႆၵေႃႈမီး။ လႆႈႁူႉဝႃႈ ပိူၼ်ႈမီးၽႅၼ်ၵၢၼ် တေၸတ်းႁဵတ်းပၢင်လိူၵ်ႈတင်ႈသွမ်ႈ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ပိုၼ်ႉတီႈပီႈၼွင်ႉႁဝ်းၶဝ် ဢၼ်ယူႇသၢင်ႈသဝ်းဝႆႉၸိူဝ်းၼၼ်ႉၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ပိူၼ်ႈမီးလိူၵ်ႈတင်ႈမႃးၼႆၵေႃႈ ႁႂ်ႈၸၢင်ႈလႆႈႁၢင်ႈႁႅၼ်း တူဝ်တၼ်းႁပ်ႉမိုဝ်းၽႂ်မၼ်း ႁဵတ်းၸိူင်ႉၼႆၶႃႈၼႃႇ။ တေပဵၼ်မိူဝ်ႈလႂ်ၸိူင်ႉၼႆၵေႃႈ ဢမ်ႇႁူႉၶႃႈ။ ၵူၺ်းၵႃႈဝႃႈ ဢၼ်ႁူႉတႄႉၵေႃႈ ပိူၼ်ႈမီးၽႅၼ်တီႈတေႁဵတ်း ပၢင်လိူၵ်ႈတင်ႈသွမ်ႈ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ဢေႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇယဝ်ႉၶေႃႈလႂ်တွၼ်ႈလႂ် တီႈဝႃႈ ဢမ်ႇတႅၵ်ႇလႅင်းၼႆၵေႃႈ ထၢမ်မႃးလႆႈ ဢမ်ႇၼၼ် ၽိူမ်ႉထႅမ်ၶေႃႈမုၼ်းမႃးၵေႃႈလႆႈၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။